ယွၼ်ႉႁဵတ်းတႃႇၼႃႉတၢင်းလီသေ သမ်ႇသရႃႇယၢဝ်းႁႃး ၼႆၼၼ်ႉ ပဵၼ်ႁိုဝ်မီးႁိုဝ်ၼႆ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ ၵမ်ႈၽွင်ႈဝႃႈ တႃႇၼႃႉၼႆႉ သမ်ႇသရႃႇၸၢင်ႈယၢဝ်းၼႆယူႇ။ ၵႂၢမ်းၶေႃႈၼႆႉ ပဵၼ်ၵႂၢမ်းၵူၼ်းဢမ်ႇမီးသတ်ႉထႃႇ ဢမ်ႇဝႃႇသၼႃႇတႃႇၼႃႉ ပဵၼ်ၶေႃႈၵႂၢမ်းဢမ်ႇႁူဝ်ဢမ်ႇႁၢင်ၶဝ်လၢတ်ႈယဝ်ႉ။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ပလႃႇႁဝေႇ သပ်ႉပသၼ်ႇၼၼ်ႇတိ တႃႇၼမ်ႇ။ ၵူၼ်းတၢၼ်ႇၼႆႉ လွင်ႈတႃႇၼႃႉၼၼ်ႉ ၶဝ်ဢမ်ႇယွင်ႈယေႃး ၶဝ်သႄႉၼႄးယဝ်ႉၼႆယူႇ။ လွင်ႈသမ်ႇသရႃႇယၢဝ်းၼႆႉ ဢမ်ႇၵဵဝ်ႇတင်းတႃႇၼႃႉ မၼ်းမႃးဢိင်ၼိူဝ်တီႈၸႂ်ယဝ်ႉ။ ပေႃးဝႆႉၸႂ်ၶႂ်ႈႁႂ်ႈသမ်ႇသရႃႇယၢဝ်းသေ ႁဵတ်းတႃႇၼႃႉၸိုင် သမ်ႇသရႃႇၵေႃႈ တေႃႇတေယၢဝ်းယူႇ။ ပေႃးဢဝ်တင်းၸႂ်တၼ်ႇႁႃႇသေ ႁဵတ်းတႃႇၼႃႉၸိုင် သမ်ႇသရႃႇၵေႃႈ တေႃႇတေယၢဝ်းယူႇ။ ၸႂ်ၼဵၵ်ႉၶမ်ႇမႃႉၼႆႉတႄႉ ႁဵတ်းႁႂ်ႈသမ်ႇသရႃႇပွတ်းယဝ်ႉ။ ပုၼ်ႈပၢင်ၽွၼ်းလီမၼ်း ပၼ်ပဵၼ်ၸွမ်းၼင်ႇၸႂ်ၸဝ်ႈၵဝ်ႇယဝ်ႉ။ မိူဝ်ႈႁဵတ်းၵၢၼ်လီၼၼ်ႉ လွင်ႈသင်သေဢမ်ႇဝႃႈ သင်ဝႆႉၸႂ်ယိူင်းဢၢၼ်းဝႃႈ ႁႂ်ႈပဵၼ်ပုၼ်ႈတႃႇဢွၵ်ႇမူၼ်ႉပူၼ်ႉလွတ်ႈၼႆၸိုင် ယွၼ်ႉတႃႇၼႃႉၼၼ်ႉသေ မၼ်းၵေႃႈတေႃႇတေပဵၼ်တႃႇၼႃႉဢွၵ်ႇမူၼ်ႉပူၼ်ႉလွတ်ႈသေ သမ်ႇသရႃႇၵေႃႈ တၵ်းတေပွတ်းယူႇဢမ်ႇႁၢင်ႉ။ ထႅင်ႈၽၢႆႇၼိုင်ႈၵေႃႈ တေႃႇလူဝ်ႇလႆႈမီးလွင်ႈၶတ်းၸႂ်ဝိပသ်သၼႃႇၽွင်ႈယူႇ။ ၺၢၼ်ႇဝိပသ်သၼႃႇ ဢၼ်လႆႈလွင်ႈၵမ်ႉထႅမ်တီႈတႃႇၼႃႉတၢင်းလူႇ ဢၼ်ၸၢင်ႈတႅပ်းၶၢတ်ႇသမ်ႇသရႃႇၼၼ်ႉ ပေႃးၼႆၸိုင် မၼ်းၵေႃႈပဵၼ်လွင်ႈတၢင်းတႃႇတေလႆႈမၵ်ႉၺၢၼ်ႇ ၽူဝ်ႇၺၢၼ်ႇ ၶၼ်ၶၼ်ၽႂ်းၽႂ်းယူႇၼၼ်ႉယဝ်ႉ။ သင်ဝႃႈ ပုၼ်ႈတႃႇတႃႇၼႃႉ ၽူႈႁဵတ်းၵၢၼ်တြႃးဝိပသ်သၼႃႇၶဝ်ၼႆႉ ၼိပ်ႉပၢၼ်ႇတႃႇမၼ်းၼၼ်ႉ တေႃႇဢမ်ႇပေႃးၵိုတ်းၵႆသင်ယဝ်ႉ။ ပေႃးၵွမ်ႉတႃႇၼႃႉၵူၺ်းတႄႉ ဢမ်ႇႁွတ်ႈၼိပ်ႉပၢၼ်ႇလႆႈ။ ဢိင်ၼိူဝ်တႃႇၼႃႉၼႆႉသေ သင်ဢဝ်တင်းႁႅင်းၸႂ်ႁႅင်းၺၢၼ်ႇသေလႄႈ ၶတ်းၸႂ်သႂ်ႇႁႅင်းႁဵတ်းၵၢၼ်ဝိပသ်သၼႃႇၵႂႃႇ ပေႃးၼႆၸိုင် ၸင်ႇႁွတ်ႈၼိပ်ႉပၢၼ်ႇယူႇယဝ်ႉ။ ဝိပသ်သၼႃႇပိူင်လဵဝ်ၵူၺ်းၵေႃႈ တေႃႇဢမ်ႇႁွတ်ႈထိုင်ၼိပ်ႉပၢၼ်ႇလႆႈ။ မိူဝ်ႈလႂ်ဝႃႈ ဝိပသ်သၼႃႇၺၢၼ်ႇၵႄႇထူၼ်ႈမႃးသေ ၽႅဝ်သႂ်ႇတီႈမၵ်ႉၺၢၼ်ႇၼၼ်ႉ ၸင်ႇႁွတ်ႈၼိပ်ႉပၢၼ်ႇယဝ်ႉ။ တႃႇႁႂ်ႈၺၢၼ်ႇဝိပသ်သၼႃႇ ပေႃးၵႄႇထူၼ်ႈမႃး ဢၼ်ဝႃႈၼၼ်ႉၵေႃႈ သမ်ႉတေလႆႈၶတ်းၸႂ်ႁဵတ်းၵၢၼ်ဝိပသ်သၼႃႇ ၶိူဝ်းၶိူဝ်းယႂ်းယႂ်းသေ ဢၼ်ပဵၼ်ၵၢၼ်တႃႇၼႃႉတၢင်းလူႇ လွင်ႈၵမ်ႉတၢင်းထႅမ်ၸိူဝ်းၼၼ်ႉၵေႃႈ တေႃႇတေလႆႈႁဵတ်းၸွမ်းပႃးယူႇ ၶိူဝ်းၶိူဝ်းယႂ်းယႂ်းၼင်ႇၵဝ်ႇယဝ်ႉ။ တၢင်းလူႇဢၼ်ဝႆႉၸႂ်ဝႃႈ ႁႂ်ႈပဵၼ်တီႈထွၵ်ႈပမ်ႉၵမ်ႉထႅမ် ပုၼ်ႈတႃႇမိူင်းၶမ်းမႁႃႇၼိပ်ႉပၢၼ်ႇသေၵမ်း ၼႆသေ လူႇတၢၼ်းၼၼ်ႉ မၼ်းၵေႃႈတၵ်းပဵၼ်ပုၼ်ႈတႃႇၺၢၼ်ႇဝိပသ်သၼႃႇ ၵႄႇထူၼ်ႈမႃးလွႆးလွႆးၼၼ်ႉယဝ်ႉ။ မိူဝ်ႈလႂ်ၺၢၼ်ႇဝိပသ်သၼႃႇၵႄႇထူၼ်ႈလႄႈ ၶဝ်ႈၼႂ်းၺၢၼ်ႇၵႂႃႇသေ ၸင်ႇၶဝ်ႈၼႂ်းၼိပ်ႉပၢၼ်ႇလႄႈ ၸႂ်ဢၼ်ယိူင်းၸူးဝႃႈ ႁႂ်ႈပဵၼ်လွင်ႈထွၵ်ႈပမ်ႉၵမ်ႉထႅမ် ပုၼ်ႈတႃႇၼိပ်ႉပၢၼ်ႇသေၵမ်းၼႆၼၼ်ႉ မၼ်းၵေႃႈပဵၼ်လွင်ႈၵမ်ႉထႅမ် ၼင်ႇႁိုဝ်ၺၢၼ်ႇဝိပသ်သၼႃႇ ပေႃးၵႄႇထူၼ်ႈထိုင်လႆႈၼိပ်ႉပၢၼ်ႇၼၼ်ႉယဝ်ႉ။ ယွၼ်ႉၼၼ် ယွၼ်ႉတႃႇၼႃႉသေ သမ်ႇသရႃႇဢမ်ႇယၢဝ်း ႁဵတ်းႁႂ်ႈသမ်ႇသရႃႇပွတ်းယူႇ။ ဢမ်ႇမီးထုင်း ႁဵတ်းႁႂ်ႈသမ်ႇသရႃႇယၢဝ်း၊ ၵူၺ်းမီးထုင်း ႁဵတ်းႁႂ်ႈသမ်ႇသရႃႇပွတ်းၵူၺ်းယဝ်ႉ။ တႃႇၼႃႉဢၼ်ဢိင်ၼိူဝ်ၸႂ် ဢၼ်ဢိမ်ႇၸၢၼ်ႈသမ်ႇသရႃႇ ၸႂ်ဢၼ်ၶႂ်ႈပူၼ်ႉလွတ်ႈၼႂ်းသမ်ႇသရႃႇသေႁဵတ်းၼၼ်ႉ သမ်ႇသရႃႇၵေႃႈ တၵ်းတေပွတ်းမႃးလွႆးလွႆး ၸမ်ၼိပ်ႉပၢၼ်ႇမႃးလွႆးလွႆးယူႇ။ ၵမ်းလိုၼ်းသုတ်းမႃးၵေႃႈ ၶၢဝ်းတၢင်းသမ်ႇသရႃႇလူင်ၼၼ်ႉၵေႃႈ ၶၢတ်ႇၵႂႃႇပႅတ်ႈသေ တၵ်းႁွတ်ႈထိုင်ၼိပ်ႉပၢၼ်ႇယူႇဢမ်ႇႁၢင်ႉ။ ယွၼ်းႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ် ၼႂ်းလေႃးၵႃႉ ၼႂ်းထမ်ႇမႃႉ ဢွၼ်ႇၵျႃႉသုတ်းၸူဝ်ႈပၢၼ် တႃႇၵူႈၵေႃႉၽႂ်မၼ်းသေၵမ်းလူၺ်ႈတႃႉ။